မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ငၢႆႈငၢႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မၢင်ၵေႃႉႁဵတ်းၸိူင်ႉၼႆယဝ်ႉ ဢမ်ႇလႆႈၼႆၵေႃႈ ပီႈၼွင်ႉၶဝ် ထုၵ်ႇလီမႃးတူၺ်းတီႈ တဵၵ်းတီႈ ဢဝ်ၵႂႃႇဢၢင်ႈလႆႈဢဝ်ၼႆၶႃႈၼေႃႈ။ မၢႆၶွမ်ႇပိဝ်ႇတႃႇႁၢႆၼႆၶႃႈၼေႃႈ။ ဢေႃႈၶႃႈ ၶႃႈတေၶိုၼ်းဢဝ်ဢွၵ်ႇမႃးၵွၼ်ႇၼႆၶႃႈၼေႃႈ ၵမ်းၶႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶဝ်ႈၵႂႃႇ ႁဵတ်းၸိူင်ႉၼႆယဝ်ႉ ယင်းဢမ်ႇပႆႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလၢတ်ႈပၼ်ၼႆ လၢႆးဢဝ် မၢႆၶွမ်ႇပိဝ်ႇတႃႇၼၼ်ႉ ဢွၵ်ႇၵႂႃႇတီႈၼႃႈၶွမ်းၼႆၶႃႈၼေႃႈ။ ၶဝ်ႈမႃးတီႈ personalization ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ တဵၵ်းတီႈ theme ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈ desktop icon setting ၼႆၶႃႈၼေႃႈ။ ပေႃးမႃးတီႈၼႆႈၼႆ ၶႃႈၵေႃႈတေတဵၵ်းတီႈ တဵၵ်းထုၵ်ႇပၼ်တီႈ ၶွမ်ႇပိဝ်ႇတႃႇတီႈၼႆႈၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၵေႃႈ တေတဵၵ်းတီႈ ၶွမ်ႇပိဝ်ႇတႃႇၼႆၶႃႈၼေႃႈ။ ၵေႃႈ apply ၼႆၶႃႈၼေႃႈ။ လႄႈၵေႃႈ ဢူဝ်ႇၶေႇ တီႈၼႆႈၼႆၵေႃႈ တေပဵၼ် desktop ၵေႃႈ တေမႃးယူႇတီႈ ၼႃႈၶွမ်းႁဝ်းၶႃႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတူၺ်း တဵၵ်းၶႂႃၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ manage ၼႆလႆႈၼႆၶႃႈၼေႃႈ။ ၵႂႃႇၸႅတ်ႈတူၺ်းဝႃႈ တွၼ်ႈႁဝ်းၶႃႈၼၼ်ႉ လူင်း driver မၼ်းၶူပ်းဢမ်ႇၶူပ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းၸိူင်ႉၼႆ လၢႆလၢႆးယဝ်ႉၵေႃႈ ဢမ်ႇပႆႇႁဵတ်းၵၢၼ်ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းတီႈ device manager ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးတူၺ်းတီႈဝႃႈ ၵႂၢမ်းဝႃႈ mouse ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ၼႆၶႃႈၼေႃႈ။ မၼ်းၵေႃႈတေပဵၼ် မီး driver ယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းႁဵတ်းလႆႈယဝ်ႉၼႆၶႃႈၼေႃႈ။ ၸႂ်ႉလႆႈယဝ်ႉၼႆၶႃႈ။ ၶႃႈတေၵိုတ်းလိုဝ်ႈဝီႇတီႇဢူဝ်ႇဝႆႉၵႃႈၼႆႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းတီႈၶဝ်ႈမႃးတူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ။